တူႇလဵၵ်းႁၢႆတူဝ်ႁႃႉၼႆ မၼ်းတိုၼ်းၸႂ်ႉလႆႈထႅင်ႈယူႇ။ ဢၢႆႈၵူမ်းၶၢႆပီႈသၢင်ၼႆႉၵေႃႈ ဢဝ်ၽၵ်းတူႇလဵၵ်းၶႃႈမႃးသေ မႃးလၵ်ႉဢဝ်ၶဝ်ႈသၢၼ်ပီႈသၢင်ထႅင်ႈယဝ်ႉႁေး။ ပီႈသၢင်ၼႆႉ ပႆႇႁူႉတူဝ်မၼ်းမႃး ဢလူဝ်း ၵုမ်ႇတၵ်ႉၶဝ်ႈသၢၼ်ၼႆႉ သႂ်ႇၼႂ်းၵွင်ႈႁႂ်ႈၼၼ်ႉၼႆႉၼေႃႈ ပိူၼ်ႈမႃးလၵ်ႉၶဝ်ႈသၢၼ် ဢမ်ႇတၼ်းႁၼ် ဢမ်ႇတၼ်းတူၺ်းဢဝ်။ ဢၢႆႈၵူမ်းၶၢႆပီႈသၢင်ၼႆႉ မၼ်းလၵ်ႉဢဝ်မူတ်းယဝ်ႉႁေး။ ဢူဝ်း ပီႈသၢင်ၼႆႉ ၶိုၼ်းမႃးႁႅင်းၼႆဢၢႆႈ။ ဢမ်ႇႁႅင်း ဢမ်ႇႁႅင်း ဢလူဝ်း ၵႅမ်ၶႂ်ႈမႃးသိုဝ်ႉၶဝ်ႈသၢၼ်ၼႆၵႃႈ။ ၵမ်းၼႃႈ ၵမ်းၼႃႈ 500 ဢလူဝ်း ၵႃႈယဝ်ႉလႃႈ မဝ်ဝႃႈ မဝ်ဝႃႈ ဢဝ်မိူဝ်း မိူဝ်းၶိုၼ်းယဝ်ႉ ႁႃႉ မႃးဢဝ်ယဝ်ႉ။ မၼ်းၵႃႈၼႃႇလူင်မဵဝ်းၵေႃႈ ၸႂ်ႈမႃးဝႃႈၼႆ ႁႂ်ႈၵူမ်းၶဝ်လႆႈယုၵ်ႉဢဝ်တင်းၽၵ်းတူလဵၵ်းဢွၼ်ႇၶႃႈႁေ ယဝ်ႉၵေႃႈ လႅၼ်ႈလူင်းမိူဝ်းၵႂႃႇပႅတ်ႈယဝ်ႉႁေ ဢလူဝ်း ပေႃးဢမ်ႇလႅၼ်ႈ ၸႅတ်ႈၵိၼ်ၵၢၼ်လူင်မိူဝ်း။ ဢူၺ်း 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 ဢၢႆႈလမ် ဢၢႆႈလမ် ဢၢႆႈ ၵဝ်ၶႂ်ႈလႆႈၶဝ်ႈသၢၼ်တႃႇသၢမ်ထူင်ဢႃႈ။ ၼိုင်ႈထူင်ၵေႃႈႁိုဝ်ဢၢႆႈ။ ၼိုင်ႈထူင် 5000 ဝႆႉႁူဝ် ၶၢႆၵၢင်လဝ်ႈၼႆႉမႃး။ ဢူဝ်း ၶဝ်ႈသၢၼ်ဢဝ်ၵႂႃႇလဝ်ႈမူတ်းၼႆႉ။ ၵဝ်ဝႆႉၵေႃႈလႆႈပဵၼ်သီႇႁႃႈထူင်ၼႆႉ မိူဝ်ႈလႆႈတၼ်းႁၢႆၵၢင်လဝ်ႈၼႆႉမႃး။ ဢၢႆႈ မိူဝ်ႈမၼ်းလႅၵ်ႈဢဝ်ႁႃႉ ၵဝ်မႃးလႆႈလႅၵ်ႈဢၢႆႈ။ မၼ်းၼႆႉၵေႃႈ ၼႆႉမၼ်းၸဝ်ႈၼႆႉ ၵဝ်မႃးသိုဝ်ႉယဝ်ႉလူး။ ဢၢႆႈၵူမ်းၶၢႆလႅၼ်ႈဢွၵ်ႇမႃးၼႆႉႁေး။ ဢလူဝ်း ၵဝ်ယႃႇမႃးၽႂ်တၼ်းမၼ်းလၵ်ႉၼႆႉ။ ဢလူဝ်း ႁိုဝ် ဢဝ်ၼႆႉဢွႆး ဢဝ်ၼႆႉဢွႆး ဢဝ်ၼႆႉမိူဝ်းၵေႃႈလႆႈ ဢဝ်သွင်ထူင်ၵေႃႈလႆႈ။ ဢလူဝ်း မၼ်းမီးဝႃႈ ၵျၵ်ႉၵျၵ်ႉ ၽႂ်တၼ်းမၼ်းလၵ်ႉၼႆႉမႃး ထူင်တဵမ်လၢႆလၢႆၼႆႉ မၼ်းၵေႃႈၼႃႇ ၵဝ်တႄႇမႃး ၵျၵ်ႉဝႃႈၵျၵ်ႉ ပဵၼ်လၢႆဝႃႈပဵၼ်လၢႆမႃး ၽႂ်မၼ်းလၵ်ႉၶဝ်ႈသၢၼ်ၼႆႉ ၵမ်းၵူၺ်းၼႆႉ မၼ်းတၼ်းႁၢႆၵၢင်လႂ်ၼႆႉ ဝႃႈၼႆ။ ဢၢႆႈၵူမ်းၶဝ်လႆႈလႅၼ်ႈဢွၵ်ႇမႃး ဢဝ်ၽၵ်းတူလဵၵ်းၶဝ်မႃး ဢိင်ဝႆႉတီႈတူၼ်ႈပၵ်းပဝ်ႉၼႆႉ ပေႃးႁေး။ ဢလူဝ်း လႆႈၵိၼ်ၵျေႃႇ လႆႈသႂ်ႇၵျေႃႇယဝ်ႉ ႁႃးတႄႉ ဢၢႆႈ ၽၵ်းတူႁႃးၼႆႉ တိုၵ်ႉၸႂ်ႉလႆႈလူင်ၼႆႉ ၽၵ်းတူလဵၵ်းႁၢႆတူဝ်ႁႃးၼႆႉ တိုၵ်ႉၸႂ်ႉလႆႈလူင်ၼႆႉ ဝႃႈၼႆၵၼ်။ ဢူၺ်း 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 ဝႃႈလႃႈၼႆႉ မၼ်းမီးဝႃႈ ၸႃႉတႄႉၼႃႇ ၸႃႉတႄႉ ၵဝ်ႁူႉ ၸႂ်ႈတႄႉမႃး မႃးပႂ်ႉၵၼ်ၼႆၼႃႇ။ ဢဝ်တီႈလႅၼ်ႈၵႂႃႇလၢတ်ႈၸဝ်ႈမၼ်းမႃး ႁႃးၶျေႃႉဢဝ်ငိုၼ်းမၼ်းထႅင်ႈၼေႃႈ။ ဢၢႆႈၵူမ်းၵေႃႈၼႆႉ ၺၢၼ်ႇၶႂ်ႈလီဝႆႉၵေႃႈ ဢၢႆႈၵူမ်းၵေႃႈလႆႈ ဢူၺ်း ဢူၺ်း ဢၢႆႈလမ် ဢၢႆႈလမ် ဢၢႆႈၶဝ်ႈသၢၼ်မႃးၶၢႆၵၼ်ၼႆၵေႃႈ ႁူႉဝႆႉ ပေႃးဢဝ်ဢၢႆႈ ၵူၼ်းမီးပုၼ်ႉၼႆႉ ပုၼ်ႉၼႆႉ ဢၢႆႈၵူမ်းၵေႃႈၼႆႉ ဢဝ်မႃးၵေႃႈၼႄမႃး ဢၢႆႈၵူမ်းၵေႃႈၼႆႉ မႃး ၵႂႃႇၸွမ်းၵေႃႈလႆႈ မႃး မီးတီႈပုၼ်ႉၼႃႇ။ ဢၢႆႈၵူမ်းဝႆႉၵႅဝ်ႈၼႆႉၵေႃႈ ဢႃးလူဝ်း မၼ်းၸႂ်ႈၼႆႉ ၵႅမ်ၶဵဝ်ႈငိုၼ်းထႅင်ႈ ပုတ်ႉ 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 မီးတူဝ်ပုတ်ႉ ဢူဝ်ႈ ဢၢႆႈၼႆႉ မၼ်းလႅဝ်ႉၶဝ်ႈသၢၼ်ဢဝ်တဵဝ်းၼႆႉ ပီႈသၢၼ်ၼႆႉၵေႃႈဝႃႈၼႆ ဝႆႉ ၵမ်းၼႆႉ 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 ၵႃႈလၢတ်ႈမႃးၼႆႉ ၵႃႈၵဝ်မႃးလၢတ်ႈမႂ်းၼႆႉ မႂ်းဢမ်ႇပၼ်ၵဝ်ႁႃငိုၼ်း ဢဝ်မႃးလႄႈ ၵဝ်တေၺွပ်းၸွႆႈမႂ်း ဢဝ်မႃးငိုၼ်းၵွၼ်ႇၼႃႇ။ ဢၢႆႈၵူမ်းၵေႃႈ ယွၼ်းငိုၼ်းပီႈသၢင်ၼႆႉ ပီႈသၢင်ၼႆႉ ၸင်ႇဢဝ်ငိုၼ်းဢွၵ်ႇမႃးဢေႃႈ။ ဢႃးလူဝ်းဢိူၺ်း သူတိုၵ်ႉပၼ်မိူဝ်ႈလႂ်ၵေႃႈ ဢၢႆႈၵူမ်း မႂ်းလႅတ်းပဵၼ်ၼႃႇ ဢၢႆႈၵူမ်း ဢဝ်ငိုၼ်းၼႆႉ ၼပ်ႉဝႆႉ ဢဝ် ၶႂ်ႈၼပ်ႉဝႆႉၼႆႉ ဢူဝ်ႈ ၸႂ်ႈၼႃႇ ၸႂ်ႈၼႃႇ ၼႃႇ ၵမ်းၼႃႈ ၶဝ်လႆႈၺွပ်းၼႆမႃး ပႂ်ႉၵၼ်လႆႈၵမ်း ၶဝ်လႆႈၺွပ်းဢဝ်ယဝ်ႉ လၢၵ်ႈၶေႃးမႃးပၼ်မႂ်းၵေႃႈ မၼ်းၼင်ႈပႂ်ႉၵၼ်ၼႆၵွၼ်ႇ ၵူမ်းၵေႃႈၵႂႃႇၼႆ ၶျေႃးဢၢႆႈလမ်ၼႆႉ ၼင်ႈပႂ်ႉၵၼ်လႆႈ ဢဝ်လႆႈၺွပ်းမႃး မႂ်းၼႆၼႃႇ မႂ်းဝႆႉဢႃႈ မႂ်းယႃႇဝႆႉၵၢင်ၼႆႉ ယႃႇဝႆႉမႃးၼႆၼႃႇ မႂ်းၵႅမ်ႇမူႉတူဝ် ဢၢႆႈၵူမ်းၵေႃႈဝႆႉ ၼူမႃး မႃးႁႃတႆးၵေႃႉမႃးၼႆႁေး ဢၢႆႈ လႅၼ်ႈမိူဝ်း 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 ဢၢႆႈ လူဝ်း ဢၢႆႈၵူမ်းၵေႃႈ ၶဵဝ်ႈဢၢႆႈၼၼ်ႉၼႆႉၵေႃႈ လႅၼ်ႈႁူဝ်မႃးပႅတ်ႈလႄႈ ဢူၺ်း ဢမ်ႇပႆႇပေႃးလႆႈႁိုင်ဝႃႈႁိုင်ၼႆႉ ၵဝ်ၵႄႇမႃးလၢတ်ႈၼႆႉၸႃႉႁူႉ ႁၢႆသဵပ်ႈယဝ်ႉၼႆမႃး ဢႃးလူဝ်း မႃးလၢတ်ႈၶဝ်ႈသၢၼ်ၵေႃႈ ၵျွင်းၶိုၼ်ႈသႂ်ႇၺၢၼ်ႇၵၼ်ဝႆႉႁႃႉၼႆႉ လၢတ်ႈၶဝ်ႈသၢၼ်ၵေႃႈ ဢမ်ႇၵႃးမႃးလၢတ်ႈပႃးငိုၼ်းၵဝ် မႃးၶဵဝ်ႈပႃးငိုၼ်းၵဝ်ထႅင်ႈၼႆၼႆႉ ပီႈသၢင်ၼႆႉ ၺႃးၵိၼ်ၶၼ်မၼ်း ၶဝ်ႈသၢၼ်ၵေႃႈသုမ်း ငိုၼ်းၵေႃႈသုမ်းယဝ်ႉၵေႃႈ မႃးလႆႈမၼ်း။